လွင်ႈလူႇလိၵ်ႈဢၼ်ဝႃႈၼႆႉ ဢမ်ႇၸႂ်ႈဝႃႈတႃႇယႃႁိူဝ်ႉယႃၸႂ်ၵူၺ်း။ ပေႃးလူႇလိၵ်ႈမီးၽွၼ်းလီတႃႇပၢႆးတူဝ်လႄႈပၢႆးၸႂ်တင်းသွင်ဢၼ်။ ၽွၼ်းလီဢၼ်မီးၾိင်ႈယၢမ်ႈလူႇလိၵ်ႈၼႆႉ ဢမ်ႇၸႂ်ႈဝႃႈလႆႈၶၢဝ်းပွတ်းၵူၺ်း၊ ၽွၼ်းလီမၼ်းၵႂႃႇၶၢဝ်းယၢဝ်းလႆႈတင်းၸူဝ်ႈပၢၼ်။ သင်ဝႃႈပူၵ်းပွင်ပွၼ်ႈသွၼ်ပၼ်လုၵ်ႈဢွၼ်ႇသႅၼ်းႁုၼ်ႈမႂ်ႇ မီးၾိင်ႈယၢမ်ႈၸဵမ်လဵၵ်ႉၸိုင် တေႁဵတ်းႁႂ်ႈဢွၵ်းဢေႃလုၵ်ႈဢွၼ်ႇႁုၼ်ႈမုၼ်းၸဵမ်ၵႃး ပၢႆးယူႇလီၵေႃႈတေၶိုၵ်ႉၶႅမ်ႉ။ သင်ဝႃႈၵေႃႉယႂ်ႇမႃးၵေႃႈ ပၢႆးတူဝ်ပၢႆးၸႂ်ၶဝ်တေတိူဝ်းၸိုၼ်ႈသႂ်လိူဝ်သေၵဝ်ႇလၢႆပုၼ်ႈၼႆယဝ်ႉ။ ပေႃးလူႇလိၵ်ႈၸိုင် လၢႆးပၼ်ႇၵၢၼ်ဢွၵ်းဢေႃတေတိူဝ်းၶႅမ်ႉ။ သင်ဝႃႈလူႇလိၵ်ႈၸိုင် ပွတ်းတွၼ်ႈသႄႇလ်ဢၼ်မီးၼႂ်းဢွၵ်းဢေႃၼၼ်ႉ တေမီးလွင်ႈၵပ်းသိုပ်ႇတိတ်းတေႃႇၵၼ်မႃးလိူဝ်ၵဝ်ႇ ၸွႆႈႁႂ်ႈဢွၵ်းဢေႃမီးၼမ်ႉၵတ်ႉ တွင်းလႆႈၽႃႇသႃႇၵႂၢမ်းလၢတ်ႈတၢင်ႇၶိူဝ်းၸိူဝ်းၼႆႉ။ ၵုမ်းထိင်းလႆႈပၢႆးဝူၼ်ႉၶႆႈလူၺ်ႈတၢင်းပဵၼ်ဢႃႇယုယႂ်ႇ။ ပေႃးဝႃႈလူႇလိၵ်ႈၼႆ ဢႃႇယုယႂ်ႇသေတႃႉ ၺၢၼ်ႇတွင်းမၢႆ ၺၢၼ်ႇတႅပ်းတတ်းၸိူဝ်းၼႆႉ တေၶႅမ်ႉၶိုၵ်ႉၶၢဝ်းယၢဝ်း ပၵ်းၸႂ်ၼိူဝ်လွင်ႈတၢင်းသေဢၼ်ငၢႆႈ။ လွင်ႈၶီႈလိုမ်းၸိူဝ်းၼႆႉၵေႃႈ တေၸၢင်ႈႁၢႆလႆႈ။ ၵၢၼ်လူႇလိၵ်ႈၼႆႉ ႁဵတ်းႁႂ်ႈၸႂ်ႁိပ်ႇႁွမ်ႈ ၸၢင်ႈႁၢႆလႆႈ။ သင်ဝႃႈၼိုင်ႈဝၼ်းလႂ် လႆႈလူႇလိၵ်ႈၶိုင်ႈၸူဝ်ႈမူင်းၸိုင် ၸႂ်ႁိပ်ႇႁွမ်ႈတေယွမ်းလူင်း။ ပေႃးလူႇလိၵ်ႈၼႆ ႁဵတ်းႁႂ်ႈမီးတၢင်းသိူဝ်းၸႂ် ငၢႆးမိူၼ်လဵၼ်ႈယူဝ်းၶႃႇ လႄႈတူၺ်းငဝ်းတူင်ႉ တေၸၢင်ႈယူတ်းယႃပၼ်လွင်ႈသုၵ်ႉၸႂ် လွင်ႈဢမ်ႇႁၢၼ်ႉၸႂ်ၸိူဝ်းၼႆႉ တေႁဵတ်းႁႂ်ႈလူတ်းယွမ်းမူတ်းၸၢင်ႇ။ ၽွင်းမိူဝ်ႈၽိုၵ်းႁႂ်ႈမီးၾိင်ႈယၢမ်ႈလူႇလိၵ်ႈၼၼ်ႉ ႁႂ်ႈလူႇလိၵ်ႈၸိူင်း လိၵ်ႈဝွၵ်းၸိူဝ်းၼႆႉ ႁႂ်ႈသိူဝ်းၸွမ်းၵွၼ်ႇ။ ဝၢႆးၼၼ်ႉ ၸင်ႇလိူၵ်ႈလူလိၵ်ႈဢၼ်ထႅမ်တၢင်းႁူႉၼမ်ထႅင်ႈ။ သင်လူႇလိၵ်ႈၼႆ ဢႃႇယုၸၢင်ႈယိုၼ်းယၢဝ်း။ ၵၢၼ်လူႇလိၵ်ႈၼႆႉ ဢမ်ႇၸႂ်ႈတႃႇဢွၵ်းဢေႃလီၵူၺ်း၊ တႃႇဢႃႇယုယိုၼ်းယၢဝ်းၼၼ်ႉၵေႃႈ ၵၢၼ်လူႇလိၵ်ႈၸွႆႈလႆႈ ႁဵတ်းႁႂ်ႈလူတ်းယွမ်းလႆႈ ဢၼ်ဢႃႇယုပွတ်း 20%၊ ဢႃႇယုပႆႇထူၼ်ႈထိုင်သေလူႉတၢႆၼၼ်ႉၵေႃႈ တေယွမ်းလူင်း။ ၵၢၼ်လူႇလိၵ်ႈၼႆႉ ႁဵတ်းႁႂ်ႈပၵ်းၸႂ်လႄႈ တွင်းမၢႆလႆႈ။ ဢွၵ်းဢေႃၼႆႉ ဢမ်ႇၸႂ်ႈဝႃႈတေလဵၼ်ႈႁႅင်းပၼ်မိူၼ်ၼင်ႇလဵၼ်ႈၵၢမ်ႇၼိူဝ်ႉယႂ်ႇသေတႃႉ သင်ဝႃႈၽိုၵ်းႁႂ်ႈမီးၾိင်ႈယၢမ်ႈလူႇလိၵ်ႈယဝ်ႉတႄႉ ပၢႆးဝူၼ်ႉၼႂ်းဢွၵ်းဢေႃၼၼ်ႉ တေၶိုၵ်ႉၶႅမ်ႉမႃးလိူဝ်ၵဝ်ႇ။ ႁဵတ်းႁႂ်ႈၼွၼ်းလပ်းလီ။ ပပ်ႉလိၵ်ႈၼႆႉ ပဵၼ်ယႃႈၼွၼ်းလပ်းဢၼ်ၼိုင်ႈၼႆ ၸွင်ႇယၢမ်ႈလႆႈငိၼ်းႁိုဝ်။ သင်ဝႃႈထိုင်ၶၢဝ်းၼွၼ်းလႄႈၼွၼ်းဢမ်ႇလပ်းၸိုင် ၸၼ်ဢဝ်ပပ်ႉလိၵ်ႈပပ်ႉၼိုင်ႈ မႃးလူဢၢၼ်ႇတူၺ်းတႄႉ ယူႇဢမ်ႇႁိုင်ၵေႃႈ တေၶႂ်ႈၼွၼ်းမႃးၼႆ ၽူႈမီးတူဝ်ထူပ်းလူႇလိၵ်ႈၶဝ်လၢတ်ႈၼင်ႇၼႆ။ ၵူၺ်းၵႃႈ ငဝ်းလၢႆးမိူဝ်ႈလဵဝ် ဢိင်ၼိူဝ်ၵၢၼ်ဝၢၼ်ႈၵၢၼ်မိူင်းယုင်ႈသေ ၵူၼ်းမိူင်းၵေႃႈဢမ်ႇသူႈသူၼ်ၸႂ်ၼိူဝ်လွင်ႈလူႇလိၵ်ႈမႃး။ ၸင်ႇၼၼ် ၽူႈတႅမ်ႈလိၵ်ႈၵေႃႈ ဢမ်ႇၸၢင်ႈပိုင်ႈၼိူဝ်ၵၢၼ်တႅမ်ႈလိၵ်ႈလႆႈ။ ၵမ်းလိုၼ်းၵေႃႈ သင်ဝႃႈဝႃႇသၼႃႇဢမ်ႇယႂ်ႇ လွင်ႈသူၼ်ၸႂ်ဢမ်ႇမီးတႄႉ ဢမ်ႇမီးၽႂ်ၶႂ်ႈတႅမ်ႈလိၵ်ႈ။ ၸင်ႇၼၼ် ၵူၼ်းၼုမ်ႇသႅၼ်းႁုၼ်ႈမႂ်ႇ လူဝ်ႇလႆႈသႂ်ႇၸႂ်ၼိူဝ်လွင်ႈလူႇလိၵ်ႈမႃး။ လုၵ်ႉတီႈၾိင်ႈယၢမ်ႈလူႇလိၵ်ႈၼၼ်ႉသေ တေမီးၾိင်ႈယၢမ်ႈဝူၼ်ႉၶႆႈတႃႇၸိူဝ်ႉတႃႇၶိူဝ်း တႃႇဝၢၼ်ႈတႃႇမိူင်းၸဝ်ႈၵဝ်ႇမႃးဢမ်ႇႁၢင်ႉ။ ၶႃႈႁဝ်းပဵၼ်ၸၢႆးသိူဝ်ၸိုၼ်ႈမိူင်းၶႃႈဢေႃႈ။